ၶူဝ်မိူဝ်ႈၶိုၼ်း ၶီႇယႃႇတိင်ႇသၼ်ႇၵွင် လိူၼ်လွင်ႈသၼ်ႇတီႇလႃႇ ၸူႇတိင်ႇမႃး ၵေႃႈၸႂ်ပီႈၼွၼ်းၼႃႇ မဝ်ႇပိူင်လပ်း။ ၸပ်းဝႆႉၸႂ်ဝႆႉၶေႃးဝႃႈ ဢေႃႈ ၼွင်ႉဢိူၺ်း ပေႁဵတ်းလႆႈ ဢမ်ႇၶႂ်ႈၵူဝ်ယုမ်ႉၸူး တေႃႇၸၢင်ႈပႅတ်ႈၸႂ် ပီႈၵူၼ်းၽၢၼ်ၼႆၼေႃႈၼႆႉ။ ၼေႃႈ သမ်ႉဝႃႈ ယၢၼ်ၵၼ်လၢႆပီလၢႆလိူၼ်လၢႆဝၼ်း မၼ်းႁိုဝ်တၵ်းလိုမ်းတႃႇၸႂ် ပီႈသိုမ်ႈၼမ်ႉယမ်လႆႈ။ သမ်ႉဝႃႈ ၼွင်ႉဢွၵ်ႇပၢႆႈၸၢႆးၵႂႃႇ ၽႅဝ်ႁွတ်ႈၵွၼ်ႇထုင်ႉမိူင်း ပိူၼ်ႈဝူၺ်ႇၵႆ ၼႆၵေႃႈၸႂ်ႈ ပီႈတေပႂ်ႉမွင်း မုင်ႈလီလဵတ်ႈတူၺ်း ဝႆႉတၢင်းၼွင်ႉၽႅဝ်မႃး ဢိူဝ်ႈ ၽႅဝ်မႃး။ ၼေႃႈ သမ်ႉဝႃႈ ပီႈၼႆႉၽၢၼ်ႇၼႃႇ ၵွတ်ႇၼႃႇတၢၼ်ႇလႂ်ၵေႃႈ တၢင်းႁၵ်ႉၼိူဝ်ၼွင်ႉယိင်းၼႆႉ ၸႂ်ပီႈႁဝ်း မဝ်ႇႁိုဝ်လူမ်းၸုမ်းပိူၼ်ႈလႃႈလႃႈ။ ဢႃႇ ၵၢၼ်လမ်းၶူၵ်ႉၶမ်ပဵဝ် ႁၵ်ႉပႆသႅင် ဢိူဝ်ႈ ဝၼ်းတူၺ်းလူး ၶိူဝ်းလွင်ႈႁဝ်းႁၵ်ႉပႅင်းၸူႇ ၶိူဝ်းလွင်ႈႁဝ်းႁၵ်ႉပႅင်းၸူႇ ၼႆၼေႃႈ။ ၼွင်ႉဢိူၺ်း ပိၵ်ႉသမ်ႉဝႃႈ ၼွင်ႉၸၢင်ႈပႅတ်ႈပီႈ လိုမ်းပႅတ်ႈပီႈ ၵူၼ်းၽၢၼ်ဢွၼ်ႇၼႆႉသေ ဢွၵ်ႇပၢႆႈၽႃႇယၢၼ်ပီႈ ၵႂႃႇယူႇတီႈမိူင်းပိူၼ်ႈပုၼ်ႉသေတႃႉၵေႃႈ ပီႈဢမ်ႇလိုမ်းလႆႈၼွင်ႉယိင်းသေလႄႈ ၼမ်ႉတႃဢွၼ်ႇပီႈၼႆႉ ပေႃးလႆႈလႆယွမ်းၸွမ်းၵႅမ်ႈဢွၼ်ႇပီႈၼႆႉသေ ပႂ်ႉမုင်ႈမွင်းထႃႈတၢင်းၼွင်ႉတေမႃးၶိုၼ်းယူႇယဝ်ႉ။ ဢေႃႈ ၼွင်ႉဢိူၺ်း ဝူၼ်ႉတူၺ်းလူး ပီႈၼႆႉသမ်ႉဝႃႈပဵၼ်လုၵ်ႈမႄႈၵူၼ်းၽၢၼ်သေတႃႉၵေႃႈ တၢင်းႁၵ်ႉၼိူဝ်ၼွင်ႉၼႆႉ ပီႈဢမ်ႇလူမ်ႉသုမ်းၽႂ်သေၵေႃႉသေၵူၼ်း ဢၼ်ဝႃႈၼၼ်ႉ ၼွင်ႉလီႁူႉထိုင်ယဝ်ႉၼေႃႈ။ ဢေႃႈ ပေႃးၼွင်ႉပွင်ႇၸႂ်ႁူႉထိုင်လွင်ႈတၢင်း ပီႈႁၵ်ႉၼိူဝ်ၼွင်ႉၼႆႉ ၶိုၼ်းမႃးႁိူၼ်းၶိုၼ်းလႃႈပီႈ ၶိုၼ်းမႃးႁိူၼ်းၶိုၼ်းလႃႈပီႈ ပီႈတေပႂ်ႉမုင်ႈမွင်းထႃႈတၢင်းၼွင်ႉတေမႃးၶိုၼ်းယူႇယဝ်ႉ။ ၼွင်ႉဢိူၺ်း ၼွင်ႉလီဝူၼ်ႉထိုင်ဝၼ်းလင် ၶိုၼ်းၸႂ်ၽၢၼ်ၶၢၼ်ၸႂ် ၽႂ်တၵ်းမိူၼ်လႃးလႃး ပဵၼ်မႃးလွင်ႈတၢင်းႁၵ်ႉသူၼွင်ႉ မီးႁၢင်ႈမီးၽၢင်။ ပီႈသိုင်ႈႁၵ်ႉၼွင်ႉတွၼ်းၼႃႇ ၵႃႈၼႂ်းၵမ်ႇၽႃႇၵူႈလုၵ်ႈၼႆႉ ၸၢႆးႁၵ်ႉသူၼွင်ႉတွၼ်းၼႃႇ တၢင်ႇလိူဝ်ပိူၼ်ႈမိူင်းၵၢင်။ ၽၢင်ႁၢင်ႈလဝ်ႈ ပျေႃႇႁၵ်ႉသူၼႆႉ ၸၢႆးဝႆႉမၼ်ႈ ယႃႇၼမ်ၵိုၼ်း ဢိူဝ်ႈ ၼမ်ၵိုၼ်း။ ၼွင်ႉပီႈလဵၼ်ႈလႅင်းပွင်ႇ ၸႂ်ဢဝ်သႅင်ၶွင်ၼွင်ႉယိင်း ပီႈလီလႆႈမႃးၶိုၼ်း။ လိူၼ်ၼွင်ႉဢိူၺ်းပီႈ လိူၼ်ၼွင်ႉဢိူၺ်းပီႈ ၸၢႆးတႄႉ ဢၼ်ႁၵ်ႉၼၢင်းယူႇတႃႇသေႇ ႁၵ်ႉဢမ်ႇၸေႇ တေႁၵ်ႉယိင်းၼွင်ႉ သုတ်းၸူဝ်ႈသုတ်းပၢၼ် ပေႁႂ်ႈၵႃႈယၢၼ်တႄႉဢိူဝ်ႈၼေႃႈ။ ပဵၼ်ၸိူင်ႉလႂ်ၼႆ ႁပ်ႉယူႇလႄႈ ဢမ်ႇလႆႈ မႆႈၸႂ်ပီႈ ပဵၼ်ၸိူင်ႉဢၼ်ဝႃႈၼၼ်ႉၼႆႉ ၶႅၼ်းတေႃႈ ပႂ်ႉထွမ်ႇသေၵမ်းၼႃႈ။ ၼွင်ႉဢိူၺ်း ႁၵ်ႉၵၼ်ယဝ်ႉ ပႆႇလႆႈၵႅၼ်ႇမႆႈၼႂ်းၸႂ်။ ႁၵ်ႉၵၼ်ယဝ်ႉ ပႆႇလႆႈႁူမ်ႈပွင်ၵေႃႈၼေႃႈ ႁွင်ႈႁိူၼ်းဢွၼ်ႇပီၶမ်းဝၼ်းၼႂ်။ ဢၼ်ၼႆႉပဵၼ်ဝူတ်ႈဝၼ်းဢၵျွင်းသေႁွင်ႇ တေပဵၼ်မႃးၼႆႉ ႁၵ်ႉဢိူဝ်ႈပဵၼ်မႃး။ ႁၵ်ႉၵၼ်ယဝ်ႉ ပႆႇလႆႈၵၼ်ၼႆ မၼ်းမႆႈတွၼ်းၼႃႇလိူဝ်ပူၼ်ႉဢႃႇလႃႇ။ ပႃးလႄႈၸႂ်ပီႈမီးဝတ်ႉထုၵ်ႉ ၶၢမ်ႇပဵၼ်တၢမ်တူၵ်း သုၵ်ႉဢူၵ်းတီႈၼႂ်းၸႂ်ၼႆဢေႃႈၼေႃႈ။ ႁၵ်ႉဢိူၺ်း ယၢမ်းမိူဝ်ႈလေႃးၵတၼ်ႇထႃႇ ၸမ်ႇမႃႇဝိပႃႇၵ ဝတ်ႉတုၵ်ႉၶ တွပ်ႇၶွပ်ႇၶိုၼ်း ဢူႈတိုၼ်း ပီႈတေႁပ်ႉထုင်း ၶၢမ်ႇဢဝ်ၶမ်းၵူပ်းၼႃႇ။ ၼွင်ႉဢိူၺ်း ပီႈမီးဝူတ်ႈၵေႃႈ ပီႈတေၶၢမ်ႇ၊ ၼွင်ႉမီးၵၢမ်ႇၵေႃႈ ၼွင်ႉသမ်ႉတႃ သမ်ႉတႃ သမ်ႉယၢင်ႇဢၢႆ မွၵ်ႇငူဝ်ႈၸိၼႂ်းၼမ်ႉတိုင်ႇၽႂ်။ ၸႂ်လွင်ႈတၢင်းႁၵ်ႉၸႂ် ပီႈသူၼႆႉ တေဝႆႉပဵၼ်လွင်ႈတၢင်း မႆႈမဝ်း မႆႈမဝ်း ယွင်ႈၸွမ်းၵွပ်ႈသူလဝ်ႈ။ ၼေႃႈ ပီႈတႃႉ ၶႂ်ႈမီးသႄႈပိၵ်ႇဢွၼ်ႇ မိူၼ်ၼင်ႇၵႃၶွၼ်ႇၼူၵ်ႉ ပေႃး ပေႃးမေႃ သေႃႇၸွမ်းတူၼ်ႈပၢႆပဝ်ႇ။ ပီႈဝႃႈ လဝ်ႈၼေႃႈပီႈ လဝ်ႈၼေႃႈပီႈ သူပႅပ်ႉၼႅပ်ႈ ၸဵတ်း မီးတီႈႁိမ်းလႂ် မီးၶိူင်ႈမိူင်းလႂ်လႃႇၼႆၼေႃႈ။ ဢေႃႈ ၼွင်ႉဢိူၺ်း ႁၵ်ႉၵၼ်ယဝ်ႉ သူပႆႇလႆႈၵၼ်ၼႆ မၼ်းမႆႈၼႂ်းၸႂ်တၢၼ်ႇလႂ် ဢၼ်ဝႃႈၼၼ်ႉ ၼွင်ႉလီႁူႉထိုင်ယူႇၼေႃႈ။ ဢေႃႈ ၼွင်ႉဢိူၺ်း ပီႈမီးဝူတ်ႈၵေႃႈ ပီႈတေၶၢမ်ႇလႆႈ၊ ၼွင်ႉမီးၵၢမ်ႇၵေႃႈ ၼွင်ႉသၢမ်လႃႈပီႈ ၼွင်ႉသၢမ်လႃႈပီႈ။ သင်ပဵၼ်လႆႈတႄႉ ပီႈပေႃးၶႂ်ႈမီးပိၵ်ႇငၢႆးၼင်ႇၼူၵ်ႉပေႃႈဢိူဝ်ႈသေ ႁွင်ႉႁႃဝႃႈ ၼွင်ႉဢိူၺ်း ၼွင်ႉဢိူၺ်း သူပၢႆႈပႅပ်ႉႁဝ်း မီးတီႈလႂ်လႃႇၼေႃႈ။ ၼွင်ႉဢိူၺ်း ၼွင်ႉလႆႈငိၼ်းၶေႃႈၵႂၢမ်းပီႈႁႃႉ၊ ထိုင်ၼွင်ႉမီးယိူၼ်ႉၸႂ်ယိူၼ်ႉၶေႃးသေ လၢတ်ႈဝႃႈ ၶႃႈၼွင်ႉမီးၼႆဢေႃႈ ဝႃႈၼႆ တွပ်ႇၶဝ်ႈမႃး ႁႂ်ႈပီႈပေႃးလႆႈၵတ်းယဵၼ်ၸႂ်လႃႇၼေႃႈ။ ၼွင်ႉဢိူၺ်း ၶူဝ်မိူဝ်ႈပီႈၵိၼ်ၵေႃႈၸႂ်သုၵ်ႉ၊ ၶူဝ်မိူဝ်ႈပီႈလုၵ်ႉၵေႃႈၸႂ်ဢမ်ႇသႃႇ၊ ၶူဝ်မိူဝ်ႈတေၵႂႃႇဢမ်ႇသၢင်ႈ တေယၢင်ႈဢမ်ႇလႆႈ၊ ၶူဝ်ပဵၼ်လွင်ႈတၢင်းမႆႈၸွမ်းၼွင်ႉယူႇတႃႇသေႇ။ တၢင်းမႆႈပီႈၼႆႉ ၽႂ်တေမႃးႁဵတ်းၼင်ႇၼမ်ႉၵတ်ႉဢွၼ်ႇသေ ၶုတ်းပၼ်ႁႂ်ႈၵတ်းယဵၼ်ၸႂ်လႃႇ ၼွင်ႉႁၵ်ႉပီႈ။ ၼွင်ႉဢိူၺ်း ၼွင်ႉယိူၼ်ႉၸႂ်ယိူၼ်ႉၶေႃး လၢတ်ႈၸွႆႈၼႅင်ႇ သဵင်ၼွင်ႉယိင်း ပီႈမီးၼႆႉ မီးၼႆႉ ပၼ်ႁႂ်ႈၸႂ်လႆႈၵတ်းၸႂ်လူးႁၵ်ႉဢိူၺ်း။ ၸႂ်လွင်ႈတၢင်းမႆႈၸႂ် ပီႈသူၼႆႉ ၽႂ်ႁၢမ်ႈသီၵေႃႈၼေႃႈ တေႃႈယင်း မဝ်မီးတီႈႁၢႆဝၢႆး ႁၵ်ႉဢိူဝ်ႈႁၢႆဝၢႆး။ ၼေႃႈ မိူဝ်ႈၵိၼ် ၵေႃႈၸႂ်ပီႈၸၢႆးသုၵ်း မိူဝ်ႈလုၵ်ႈဢမ်ႇသႃႇ တေၵႂႃႇၵေႃႈဢမ်ႇၸၢင်ႈ ယၢင်ႈၵႂႃႇၵေႃႈဢမ်ႇလႆႈ ပဵၼ်လွင်ႈတၢင်းမႆႈၽႆး လုၵ်ႈၶုမ်ယူႇၵၢင်ၸႂ်ဢူၵ်းၸႂ်။ တၢႆငရၢႆးလႃႈ တၢႆငရၢႆးလႃႈ ၸၢႆးၼႆႉ မီးဝူတ်ႈသင်ပဵၼ်ၼၼ်ႉသေ ၼၼ်ႉလႆႈၵတ်းၸႂ်လႃႈ ဢိူဝ်ႈၼေႃႈ။ ထ လု ယ ဝ ၸေႇ၊ ထ မေ ယ ဝ ၸွတ်ႇ၊ ထ ဝု ၵႂၢႆး ယလႃး၊ ၸၢင်ႈၶိုၼ်ႈၼႃႈတူဝ်ႁဝ်း။ ထ ပူၼ်ႉဝူၼ်ႉၶိုၼ်ႈတူဝ်၊ ၶူဝ်ပိူၼ်ႈဝူၼ်ႉၸႂ်ၵဝ်ႇ။ ထ ၵၼ်ပိူဝ်ႈၼပ်ႉလၢတ်ႈ၊ မၢတ်ႇၵၼ်ပိူဝ်ႈၼပ်ႉယမ်။ ထ ၵၼ်ၸၢင်ႈသွင်ႇ၊ ပွင်ႇၵၼ်ၸၢင်ႈပၢႆႈ ၶႃႈဢေႃႈ။ မႂ်ႇသုင်ၶႃႈ၊ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သြႃႇသမႃး ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ၸိူဝ်ႉၸၢတ်ႈမၼေႃးၵမ်ႇ မၢၵ်ႇႁူဝ်ၸႂ် တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃးမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၽႃႇသႃႇသႃႇသၼႃႇ ၽိင်ႈထုင်းတၢင်းႁၢင်ႈလီ ပီႈၸေးဢယေးယႂ်ႇ ၶွင်လီၶွင်မျၢတ်ႈ တၢင်းၵျၢင်ႉလီၵမ်လီ ၶွင်ပီႈၼွင်ႉတႆး လႆႈပဵၼ်သႅင်ၾႆး ၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ငဝ်ႈၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတဵဝ်းငဝ်း တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မုင်ႈတူၺ်းၶိုၼ်းမိူင်းႁဝ်းလူး မိူဝ်ႈယၢမ်းႁဝ်းလႆႈၽၢတ်ႇယၢၼ် တေလႆႈႁၼ်ၵွင်းလွႆမိူင်းတႆး ဢၼ်မီးၵႃႈၶၼ် ၸဵမ်မိူဝ်ႈပၢၼ်ပူႇမွၼ်ႇႁဝ်း ႁဵတ်းမႃးဝႆႉပၼ်။ မိူဝ်ႈၼၼ်ႉ ႁဝ်းၵုမ်ႇၼွၼ်းၵုမ်ႇၽၼ် ဝူၼ်ႉတူၺ်းလိုၵ်ႉလိုၵ်ႉ ၵိုတ်းယၢၵ်ႈၶေႃးၶူမ်ၶႅၼ်ႇ လီငိၼ်းၶွႆႈ ၶမ်းၽွႆႈမီးတီႈမိူင်းပုတ်ႈ ပဵၼ်သင်ႁဝ်းဢမ်ႇပုတ်ႈႁဵတ်းၵႂႃႇ တီႈမၢင်သႅင်သမ်ႉဢွၵ်ႇယၢမ်း ပဵၼ်တီႈလီဢၢမ်းၼႃႈ ၼႂ်းမုတ်ႉလေးလႄႈတီႈယွင်ႈလွင်ႈ မေႃႈၶမ်းဢွၵ်ႇပဵၼ်ၵွင် လွင်ႈဢၼ်တေဝၢႆးတေဢမ်ႇႁၼ် မီးယူႇတိုၵ်ႉၶိုၼ်းၼမ် မေႃႈငိုၼ်းလႄႈမေႃႈၸိုၼ်း မီးတီႈလွႆလိုၼ်းလႄႈၵၢတ်ႇမေႃႈ ပဵၼ်ဢၼ်လီၸေႃႇသိူဝ်းမူၼ်ႈၸႂ် မိူဝ်ႈၼၼ်ႉတႄႉ ႁဝ်းသမ်ႉဢမ်ႇႁၼ်။ မုင်ႈတူၺ်းၶိုၼ်းမိူင်းႁဝ်းလူး မိူဝ်ႈၶၢဝ်းႁဝ်းလႆႈၽၢတ်ႇယၢၼ် တေလႆႈႁၼ်ၵွင်းလွႆမိူင်းတႆး ဢၼ်မီးၵႃႈၶၼ် ၸဵမ်မိူဝ်ႈပၢၼ်ပူႇမွၼ်ႇႁဝ်း ႁဵတ်းမႃးဝႆႉပၼ်။ မိူဝ်ႈၼၼ်ႉ ႁဝ်းၵုမ်ႇၼွၼ်းၵုမ်ႇၽၼ် ဝူၼ်ႉတူၺ်းလိုၵ်ႉလိုၵ်ႉ ၵိုတ်းယၢၵ်ႈၶေႃးၶူမ်ၶႅၼ်ႇ လီငိၼ်းၶွႆႈ ၶမ်းၽွႆႈမီးတီႈမိူင်းပုတ်ႈ ပဵၼ်သင်ႁဝ်းဢမ်ႇပုတ်ႈႁဵတ်းၵႂႃႇ တီႈမၢင်သႅင်သမ်ႉဢွၵ်ႇယၢမ်း ပဵၼ်တီႈလီဢၢမ်းၼႃႈ ၼႂ်းမုတ်ႉလေးလႄႈတီႈယွင်ႈလွင်ႈ မေႃႈၶမ်းဢွၵ်ႇပဵၼ်ၵွင် လွင်ႈဢၼ်တေဝၢႆးတေဢမ်ႇႁၼ် မီးယူႇတိုၵ်ႉၶိုၼ်းၼမ် မေႃႈငိုၼ်းလႄႈမေႃႈၸိုၼ်း မီးတီႈလွႆလိုၼ်းလႄႈၵၢတ်ႇမေႃႈ ပဵၼ်ဢၼ်လီယူႇသိူဝ်းမူၼ်ႈၸႂ် မိူဝ်ႈၼၼ်ႉတႄႉ ႁဝ်းသမ်ႉဢမ်ႇႁၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶၢဝ်ႇ ပေႃႈၸေးလေးပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ ပွင်ႇၸႅင်ႈလႅင်းပၼ်လႆႈ လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ တူၺ်းႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်းၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ၶႃႈဢေႃႈ တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈဢေႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈၼေႃႈ။ ၸိူဝ်းၸႃႉယၢမ်ႈထွမ်ႇယိၼ်း တၢင်းႁူင်းပွႆႇသဵင်တၢင်းလႂ် တီႈမၼ်းႁၢႆလၢႆၵႂႃႇၼႆၵေႃႈ မွင်တီႈမွင်တၢင်း ႁူင်းပွႆႇသဵင်ပိူၼ်ႈပိၵ်ႉ ပိူၼ်ႈဢိုတ်း ပိူၼ်ႈလိုဝ်ႈ ပိူၼ်ႈၵိုတ်းယဝ်ႉ ႁဝ်းၶႃႈၵေႃႈ ၶၢႆႉၵႂႃႇယူႇထႅင်ႈတီႈလႅင်းမႂ်ႇ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်း ယၢမ်းထွမ်ႇၶိင်ႇလႂ် ႁဝ်းၵေႃႈပၼ်ႇၵႂႃႇ တူၺ်းလၢႆလၢႆတီႈ ပၼ်ႇၵႂႃႇၽၢႆႇသၢႆႉ ပၼ်ႇၵႂႃႇၽၢႆႇၶႂႃ ၶိင်ႇၼႆႉ ပေႃႈၸေးလေးဢွၵ်ႇယဝ်ႉလူးၼႆ ႁဵတ်းႁိုဝ်မၼ်းလႆႈယိၼ်းသဵင် ပၼ်ႇတူၺ်းၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးႁႂ်ႈတႄႉၼႅတ်ႈတႅတ်ႈတေႃးလီၵေႃႈ ၼဵၵ်းတိတ်းတၢမ်းဝႆႉ တၢင်းလႅင်းၾဵတ်ႉပုၵ်ႉ တၢင်းယူႇထုပ်ႉၵေႃႈလႆႈ ၾဵတ်ႉပုၵ်ႉ တႆးထႆး 198 ယူႇထုပ်ႉ ပၢၼ်ၵဝ်ႇၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵူၼ်းၼိုင်ႈၵေႃႉ ၽူင်းၼိုင်ႈႁူၺ်ႇ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ယူႇတီႈလႂ်ၵေႃႈယဝ်ႉ ပေႃးမီးလႅင်းၽူင်းယူႇၼႆၵေႃႈ ႁႂ်ႈပီႈၼွင်ႉတႆး လႆႈပဵၼ်သႅင်ၾႆး ထွမ်ႇယိၼ်းၸွမ်းၵၼ် မဝ်ႇၵႃႈၵဵဝ်ႇၸႃႇၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် လုၵ်ႈလၢင်းလုၵ်ႈလၢၼ် တႃႇတီႈတေသိုပ်ႇသၢၼ်ဢဝ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸၢတ်ႈႁဝ်းၶႃႈ ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸူမ်းၸွမ်းၶႃႈ ၸိူဝ်ႉၸၢတ်ႈလႆႈတေႃႉငိုၼ်းၶမ်း ဢုတ်ႉၸႃႇပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ်လႄႈ လႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူႈၵႆႇတႆႈ လႆႈယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈၵွၼ်းဢိူင်ႇ ပူႇၵွၼ်းၸေႇတွၼ်ႇ ၸႃႉၸိူဝ်းၼႆႉၶႃႈ လႆႈၼင်ႇသၼ်ႇတႃႉၵၢင်ၸႂ် ပဵၼ်ပုၼ်ႈၽွၼ်းလီ ၶႅမ်ႉလီၼႃႇၶႃႈ။ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် တႃႇသီႇသူပ်းပႃး ၵဵဝ်ႇၸႃႇတိူင်ႇပၢင်ႇ ယွၼ်းတၢင်းၸွႆႈထႅမ် ဢုပ်ႇဢူဝ်းလႅၵ်ႈလၢႆႈ တၢင်းႁူႉတၢင်းမေႃတေႃႇၵၼ် မဵတ်ႉတႃႇယူႇလူၺ်ႈၵၼ် ၶႅမ်ႉလီၼႃႇ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃး ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ် မိူၼ်ၼင်ႇၵူႈပီပီၶႃႈ။ မွင်ၵေႃႉၵေႃႈ တွင်ႈထၢမ်မႃး ပေႃႈၸေးလေး ၸွင်ႇပႃးလႆႈႁူမ်ႈႁွမ်းပွင် ၸွင်ႇတေႁူမ်ႈႁွမ်းပွင်ဢေႃႈ ၸွင်ႇတေလႆႈႁူမ်ႈႁွမ်းပွင်လႆႈယဝ်ႉၶႃႈႁိုဝ်။ ၶၢဝ်းၼႆႉယဝ်ႉ ၵူဝ်မၼ်းလႃႈၵႂႃႇတိၵ်းတိၵ်း ႁူမ်ႈႁွမ်းပွင်လႆႈယဝ်ႉၶႃႈ။ ဝတ်ႉထုငိုၼ်းၵမ် ၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်းယွၼ်း ႁပ်ႉလူႇၶၢမ်ႇ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းမီးၵုသူဝ်ႇၼႆႉ မီးၼမ်ဢေႇၵႃႈႁိုဝ်ၵေႃႈယဝ်ႉ ႁၢင်ႈလီႁၢင်ႈၸႃႉၵေႃႈယဝ်ႉ ၼႂ်းမိူင်းၶူင်းၵၢင် တေလီတေၸႃႉၵေႃႈယဝ်ႉ ပိူၼ်ႈလႆႈသၢင်ႈတႃႇၼပႃႇရမီႇယူႇတႃႇသေႇ ႁူမ်ႈႁွမ်းပွင်ၸွမ်းၵၼ်မႃး ၵဵဝ်ႇၸႃႇ ၵုသူဝ်ႇလႄႈဢၵုသူဝ်ႇ ၸႂ်ႉလႆႈၸၢမ်းလႆႈ ပိတ်ႉၸုပၼ်ႇ ဢၼႃႇၵတ်ႈ ၸၢတ်ႈၼႆႉၸၢတ်ႈၼႃႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး လွင်ႈၽူဝ်လွင်ႈမေး ၸႂ်ႉၸၢမ်းလႆႈ မိူဝ်ႈတိုၵ်ႉပဵၼ်ၵူၼ်းယူႇၵႃႈၼၼ်ႉၵူၺ်း လူႉႁၢႆတၢႆပႅတ်ႈ ၶေႃႈယဵၼ်းပဵၼ်ၶွင်ၵူၼ်းတၢင်ႇၵေႃႉၵႂႃႇ မီးၽူဝ်ႁၢင်ႈလီလႅပ်ႈလဝ်းတၢၼ်ႇလႂ် ၵမ်းလိုၼ်းသုတ်း လူႉႁၢႆတၢႆပႅတ်ႈ မၼ်းၵေႃႈတၵ်းတေလႆႈယဵၼ်းပဵၼ်ၽူဝ်ၶွင်ၵူၼ်းတၢင်ႇၵေႃႉထႅင်ႈ။ မေးႁၢင်ႈလီလႅပ်ႈလဝ်းတၢၼ်ႇလႂ် ႁဝ်းပဵၼ်ၵူၼ်းၸၢႆး လူႉႁၢႆတၢႆပႅတ်ႈ မိူဝ်းၼႃႈမၼ်းၵေႃႈႁႂ်ႈၽူဝ်မႂ်ႇပႅတ်ႈႁဝ်းၵႂႃႇထႅင်ႈ။ မၼ်းပဵၼ်လွင်ႈတၢင်းပဵၼ်ယူႇ ၵိူတ်ႇၵႄႇၸဵပ်းတၢႆ ၶွင်တၢင်းပဵၼ်ၵူၼ်း။ ဢုတ်ႉၸႃႇပိတ်ႉၸေး ႁိူၼ်းယေးၵေႃႈမိူၼ်ၵၼ် ငိုၼ်းၶမ်းၵေႃႈမိူၼ်ၵၼ်။ ၵူၺ်းၼႃႇဝႃႈ ႁဝ်းတေႁဵတ်းၼင်ႇႁိုဝ်ဝႃႈ ပၢၼ်ၵူၼ်းႁဝ်းၼႆႉၼေႃႈ လိူဝ်သေႁဝ်းလႆႈၸႂ်ႉၸၢမ်းႁပ်ႉၶၢမ်ႇၽွၼ်းလီယဝ်ႉ တႃႇႁဝ်းတေလႆႈၸႂ်ႉၸၢမ်းႁပ်ႉၶၢမ်ႇ ပိတ်ႉၸုပၼ်ႇ ဢၼႃႇၵတ်ႈ ၸၢတ်ႈၼႆႉၸၢတ်ႈၼႃႈ ၶိူဝ်းတႆးႁဝ်းၶႃႈ ပိူၼ်ႈၵေႃႈလႄႇၵၼ်ႁဵတ်းဢၢင်ႈသၢင်ႈပွင်သၢင်ႈတႃႇၼ။ တႃႇၼ ပွင်ႇဝႃႈ တၢင်းမၢၵ်ႈမီးၶႃႈ၊ မၢၵ်ႈမီးလွင်ႈႁၢင်ႈၽၢင်တၢင်းႁၢင်ႈလီၼႄႇ၊ မၢၵ်ႈမီးလွင်ႈတၢင်းယူႇလီၼႄႇ၊ မၢၵ်ႈမီးငိုၼ်းၶမ်း ဢုတ်ႉၸႃႇပိတ်ႉၸေးၼႄႇ၊ မၢၵ်ႈမီးလႆႈယူႇၽူဝ်တီႈလီ လႆႈယူႇၸွမ်းမေးတီႈလီ လႆႈယူႇၸွမ်းၼႃႈႁိူၼ်းတီႈလီ ပေႃႈမႄႈတီႈလီ လုၵ်ႈလၢင်းတီႈလီၼႄႇ ၼႃႈၵၢၼ်တီႈလီၼႄႇ ဢမ်ႇလႆႈတုၵ်ႉၶယၢပ်ႇၵိၼ်းၼႄႇ ၸႃႉၸိူဝ်းၼႆႉ ယူႇၼႂ်းတႃႇၼတင်းသဵင်ႈဢႃႈၶႃႈ။ ၽူႈလႂ်ႁဵတ်းဢၢင်ႈသၢင်ႈပွင်ဝႆႉ ၵေႃႈတၵ်းတေလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီ တီႈႁဝ်းမီးၸေႇတၼႃႇၽိူၵ်ႇၸိုၼ်ႈၶၢဝ်သႂ်ၶႃႈ။ ၼိုင်ႈပီၼိုင်ႈပွၵ်ႈဢေႃႈ တီႈႁဝ်းၶႃႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ် တႃႇႁဝ်းၶႃႈတေလႆႈပဵၼ်ၸဝ်ႈတႃႇၼ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉမူတ်းၼမ်ႉသႂ် ၼမ်ႉၵတ်းၼမ်ႉယဵၼ်ၶႃႈ။ တႃႇတီႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်း သၢင်ႇၵၢၼ်းၶဝ်ႈသၢၼ် သပိတ်ႈသၢင်ႇၵၢၼ်း ၼႂ်းပၢင်ပွႆးပိၼ်ႇလၢႆႈသၢင်ႇၵၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး။ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီၼႆႉ မိူဝ်ႈၸဝ်ႈႁဝ်းလွၼ်ႉၵႂႃႇ မိူဝ်ႈဢႃႇယုၸဝ်ႈႁဝ်းၶႃႈ လႆႈယူႇ 88 ပီၶႃႈ။ ၸဝ်ႈႁဝ်းလွၼ်ႉၵႂႃႇၼႆႉၵေႃႈ ပဵၼ်ၽွင်းယၢမ်းလႆႈ 49 ပီ ပီၼႆႉယဝ်ႉ။ ၶၢပ်ႈႁၢင်ႈတူဝ်ၶိင်းၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႇ ဢမ်ႇလီပဵၼ်တီႈလီဝူၺ်ႇလီၸင်းလီၸၢၼ်ႇ။ ၸဝ်ႈႁဝ်းၶႃႈ ၵိင်ႇယူႇၼႂ်းၵွမ်ႇမၢၼ်ႇ တီႈမီးတၢင်းၵတ်းယဵၼ် ဢမ်ႇပဵၼ်ၽေးၶဵၼ်တေႃႇ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း။ ၸိူဝ်းၸႃႉလႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး လႆႈၵႂႃႇႁွတ်ႈၵႂႃႇၽႅဝ် လႆႈၵူမ်ႈၵွမ်ႈၼွမ်းဝႆႈ တေႃႇၶၢပ်ႈႁၢင်ႈၸဝ်ႈႁဝ်းၶႃႈ ပဵၼ်ပုၼ်ႈၽွၼ်းလီ။ ၼိုင်ႈပီၼိုင်ႈပွၵ်ႈ တေလႆႈၽိတ်ႈပၢင်းဢဝ်ၸဝ်ႈႁဝ်းၶႃႈ ဢွၵ်ႇၵွမ်ႇမၢၼ်ႇမႃး လဵပ်ႈဝႅင်းၵျွင်းသၢမ်ပၢတ်ႈယဝ်ႉၼႆၵေႃႈ တေလႆႈၸွႆႈၵၼ်လၢႆႈသၢင်ႇၵၢၼ်း ပၼ်ၸဝ်ႈႁဝ်းၶႃႈ ၼိုင်ႈပီၼိုင်ႈပွၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပဵၼ်ပုၼ်ႈၽွၼ်းလီၶႃႈ ၽူႈယႂ်ႇၵူၼ်းလူင် ၽၢႆႇဢုပ်ႉပိူင်ႇဝၢၼ်ႈမိူင်း ၽၢႆႇဢုပ်ႉပိူင်ႇ ၽၢႆႇသင်ႇၶႃႇ မဵတ်ႉတႃႇႁႂ်ႈၶၢဝ် ပေႃးၸရေးပၢၼ်ၵဝ်ႇ လႆႈမႃးပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈပဵၼ်သႅင်ၽႆးလွင်ႈတႃႇၼ တေလီတေၵျႃႉ ၸိူဝ်းၸႃႉလႆႈႁူမ်ႁွမ်းပွင်ဝတ်ႉထုငိုၼ်း။ ဢူဝ်ႈ မီးငိုၼ်း 100 ၼိုင်ႈၸွႆႉ မီးငိုၼ်း 1000 ၸႃႉၸိူဝ်းၼႆႉ ႁဝ်းလႆႈပဵၼ်ၸဝ်ႈတႃႇၼ လူႇၼမ်ႉၵေႃႈလႆႈလူႇၶႃႈ ၼမ်ႉၵတ်းၼမ်ႉယဵၼ်ၶႃႈ လူႇၼမ်ႉၼူမ်းၵၢမ်ႇ။ ဢူဝ်ႈ ၽွင်းယၢမ်းၼၼ်ႉ မၼ်းမႆႈဢဝ်လူး ပီၼႆႉ တေၺႃးလိူၼ် 4 မူၼ်း ပီႈၼွင်ႉႁဝ်းၶႃႈ။ ဝၼ်းတီႈလူႇ ဝၼ်းတီႈ 3 လိူၼ်မီးၼႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးလိူၼ် 4 မႂ်ႇ ၶိုၼ်ႈ 15 ၶမ်ႈ လိူၼ် 4 မူၼ်း ပီႈၼွင်ႉတႆးႁဝ်း။ ဢူဝ်ႈ လႆႈၸႃႇၵ လႆႈႁူမ်ႁွမ်းပွင် တေႃႇၵူၼ်းဢမျႃးတင်းၼမ်ၼႆႉ ၵေႃႈပွင်ႇဝႃႈ ႁဝ်းၶႂ်ႈယူႇၼႂ်းၵႄႈၵၢင် ၼႂ်းၵႄႈၵၢင်ဝၢၼ်ႈ ၼႂ်းၵႄႈၵၢင်ဝဵင်း ၼႂ်းတီႈမၼ်းမီးတၢင်းၽဵင်ႇပဵင်း ၵူၼ်းဢိပ်းၵူၼ်းၵိုၼ်း ငိုၼ်းၶမ်းၵေႃႈ လိူင်ႇတိူင်ႇၵၢဝ်ႇယဝ်ႉ မၼ်းတေပဵၼ်ပုၼ်ႈၽွၼ်းလီ။ ထိုင်လႆႈမႃးမွၵ်ႇလၢတ်ႈပီႈၼွင်ႉတႆး လႆႈႁူမ်ႁွမ်းပွင်ၵၼ် ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈ ဢၵျူဝ်းၽွၼ်းလီ။ ႁဝ်းလႆႈၸႃႇၵပၼ်ၵူၼ်းၽၢၼ် ၵူၼ်းမီးၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၸိူဝ်းၸႃႉပိူၼ်ႈမႃးၼႂ်းပၢင်ပွႆး လႆႈၵိၼ်ၼမ်ႉမူၼ်းၼမ်ႉသႂ် ၼမ်ႉၵတ်းၼမ်ႉယဵၼ် ၸႃႉၸိူဝ်းၼႆႉ လႆႈၽုၵ်ႇသွမ်ႈတူမ်ႈငိုၼ်းဝႆႉၸွမ်းၵၼ် ႁဝ်းလႆႈလူႇတူၼ်ႈငိုၼ်းၸွမ်းၵၼ်လူး လႆႈလူႇသၢင်ႇၵၢၼ်း လႆႈလူႇသပိတ်ႈ လႆႈလူႇၶဝ်ႈသၢၼ်ထႅင်ႈ ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈ။ ၼိုင်ႈပီၼိုင်ႈပွၵ်ႈ ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ တေဢဝ်ၼႆႉၵႂႃႇၵေႃႈ ႁူမ်ႁွမ်းပွင်လႆႈယဝ်ႉ ၼႃႇ ႁူမ်ႁွမ်းပွင်လႆႈယဝ်ႉ ၸွမ်းတီႈႁဝ်းၶႃႈ ၵႂႃႇပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ်ၶႃႈ။ မိူၼ်ၼင်ႇဝဵင်းၵဵင်းမႆႇၼႆႉ ပေႃးပဵၼ်တီႈၵျွင်းႁူမ်ႁွမ်းပွင်လႆႈ ပုၵ်ႉၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ တႅမ်ႈလိၵ်ႈတႆးလႆႈ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ တႅမ်ႈလိၵ်ႈထႆးလႆႈ လိၵ်ႈဢင်းၵိတ်ႉလႆႈ တႃႇဝုၼ်ႇပုၼ်ႈၽွၼ်းၸဝ်ႈတႃႇၼ။ ၸဝ်ႈတႃႇၼ ပွင်ႇဝႃႈ တိုၵ်ႉပဵၼ်ၵူၼ်းမူၼ်းပဵၼ်ႁၢင်ႈ ပဵၼ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပဵၼ်ပေႃႈပဵၼ်မႄႈ ပဵၼ်လုၵ်ႈပဵၼ်လၢင်း ပဵၼ်လုၵ်ႈပဵၼ်လၢၼ် ၸိူဝ်းၸႃႉတိုၵ်ႉပဵၼ်ၵူၼ်းယူႇၼႂ်းမိူင်းၵူၼ်း ၼၼ်ႉပိူၼ်ႈႁွင်ႉဝႃႈၸဝ်ႈတႃႇၼ။ ၵူၺ်းၼႃႇဝႃႈ ပေႃးတေလႆႈလူႉႁၢႆတၢႆပႅတ်ႈယဝ်ႉ ဢၼ်ၼၼ်ႉ ႁဝ်းတေလူႇၵၢပ်ႈဢၢပ်ႈပၼ်ပိူၼ်ႈ လူႇပၼ်ၽႂ် ၵၢပ်ႈပၼ်ၽႂ် ပၼ်ပူႇပၼ်ၼၢႆး ပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပေႃႈၵဵပ်းမႄႈၵဵပ်း ပေႃႈသိုပ်ႇမႄႈသိုပ်ႇၼႄႇ ၽူႈမီးၵုင်ႇမီးမုၼ်ၼႄႇ သြႃႇသမႃးၼႄႇ လူႇပၼ်တေႇဝတႃႇ ၽူႈလူလမ်လုမ်းလႃး ပႃးႁဝ်းလႆႈမႃးၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ ၽူႈတီႈသၢၼ်ၶတ်းတၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် ႁဝ်းတေဢဝ်ၵုသူဝ်ႇၽွၼ်းလီဢၢပ်ႈပၼ်ၼႆလႄႈ ႁဝ်းၵေႃႈလၢတ်ႈဝႃႈ လူႇၵၢပ်ႈဢၢပ်ႈပၼ် ႁဝ်းတႅမ်ႈၼႃႇမၸိုဝ်ႈသဵင်မႃးပႃး ၶႃႈႁဝ်းပေႃးၸရေႇတေဢဝ်မႃး မဵတ်ႉတႃႇမင်ႇၵလႃႇ လွတ်ႈပၼ် ႁေႃးပၼ် မင်ႇၵလႃႇပၼ် ၵုၼႃႇမၸိုဝ်ႈသဵင် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈတႅမ်ႈမႃးၼၼ်ႉၵေႃႈ သႂ်ႇမၢႆၽူင်းပႃးၵေႃႈလႆႈ ဢမ်ႇပဵၼ်သင်ၶႃႈ။ တႅမ်ႈတူဝ်လိၵ်ႈႁႂ်ႈႁၢင်ႈလီလီ ပီႈၼွင်ႉႁဝ်းၶႃႈၼေႃႈ။ တူဝ်လိၵ်ႈႁႂ်ႈမူၼ်းမူၼ်း ၶတ်းၸႂ်တႅမ်ႈႁႂ်ႈလီလီ ၵေႃႈတေပဵၼ်ပုၼ်ႈၽွၼ်းလီၶႃႈ။ တႃႇၼတၢင်းလီႁဝ်း ၸေႇတၼႃႇမၼ်းၽိူၵ်ႇၸိုၼ်ႈၶၢဝ်သႂ် ၸႂ်မၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇတႃႇၼ ႁႂ်ႈလီႁႂ်ႈၵျႃႉ တႃႇတူဝ်ၽႂ်ၸႂ်မၼ်း ၶႃႈႁဝ်းၵေႃႈမီးတၢင်းၶတ်းၸႂ် တေမႃးမဵတ်ႉတႃႇမင်ႇၵလႃႇ ၽတ်းႁေႃးပၼ် ၵုၼႃႇမၸိုဝ်ႈသဵင်။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈၼေႃႈ။ ဢၼ်လႂ်ဢမ်ႇပွင်ႇၸႅင်ႈလႅင်း ၶႂ်ႈတွင်ႈထၢမ် ဢုပ်ႇဢူဝ်းတိူင်ႇပၢင်ႇလႅၵ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်ၵေႃႈ တွႆႇသၢႆမၢႆၽူင်း ဢုပ်ႇဢူဝ်းတိူင်ႇပၢင်ႇလႅၵ်ႈလၢႆႈလႆႈ တီႈမၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ။ ယဝ်ႉၵေႃႈ ပၢႆပေႃး လွင်ႈႁူမ်ႁွမ်းပွင်ၼႆႉ ယွၼ်းပဵၼ်ဝတ်ႉထုငိုၼ်းမဵဝ်းလဵဝ်ၶႃႈၼႃႈ။ ပေႃႈပီႈၼွင်ႉႁဝ်းၵႂႃႇဢဝ်ဢၼ်ၼၼ်ႉမႃး ဢဝ်ဢၼ်ၼႆႉမႃး တပႄးတပၢၼ်း မွင်ပွၵ်ႈမၼ်းလႄႈဢဝ်ၵႃးယႂ်ႇၵႂႃႇ မွင်ပွၵ်ႈမၼ်းဢဝ်ၵႃးလဵၵ်ႉၵႂႃႇ မၼ်းပဵၼ်ၼင်ႇၼႆၶႃႈ။ မၼ်းတေတေႃႉတၢင်ႇယဝ်ႉ မၼ်း ႁဝ်းၵေႃႈပိူဝ်ႈဝႃႈတေဢဝ်ၵဵင်းမႆႇ တေႃႇပေႃးထိုင် ၵျွင်းပုတ်ႉထပၢတ်ႈၽၢၼ်ၼၢမ်ၼႆႉ မၼ်းၸႂ်ႈၸမ်ၸမ် ပီႈၼွင်ႉႁဝ်းၶႃႈၼေႃႈ။ မၼ်းၵႆၼႃႇၼႆလႄႈ ပေႃးၸိူင်ႉၼင်ႇၼၼ် ပေႃးပဵၼ်ဝတ်ႉထုငိုၼ်းယဝ်ႉ မၼ်းတေၶိုင်ပွင်ငၢႆႈ မၼ်းတေႁဵတ်းႁႂ်ႈႁဝ်းၶႃႈၼၼ်ႉ မၼ်းတေပဵၼ်ပုၼ်ႈၽွၼ်းလီ တေႃႇတပႄးတပၢၼ်းပႃး တီႈႁဝ်းၶုပ်ႉၵၢၼ်ႉဝၢၼ်းဝႆႈ လႆႈႁူမ်ႈႁွမ်းပွင်ၵၼ်။ ပေႃးၸိူင်ႉၼင်ႇၼၼ် ၸိူဝ်ႉၸၢတ်ႈၶုၵ်းၸႂ်လႆႈၶႆႈၸႂ်ထိုင် ဢလူဝ်း ထိုင်ၶၢဝ်းတၢၼ်ႇလီႁူမ်ႈႁွမ်းပွင်ယဝ်ႉ ၵေႃႈႁူမ်ႈႁွမ်းပွင်လႆႈယဝ်ႉ။ ပီႈၼွင်ႉတၢင်းႁၢင်လူင် သၼ်ပူႇ လူၺ်ႈၼွင်ၵႅဝ်ႈ ႁူမ်ႈႁွမ်းပွင်လႆႈ ပုၵ်ႉၸေႃႇလႆႈ တီႈသႅင်ႇမႃႇလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃႇလႆးသမုၼ်ၽႆးၶႃႈ။ တီႈပိူၼ်ႈမီးၶူဝ်းလူႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃႈ ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ႁူမ်ႈႁွမ်းပွင် ပုၵ်ႉၸေႃႇၶွင်တႄႉတႄႉလႆႈ တီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ၸွမ်တွင်း ႁူမ်ႈႁွမ်းပွင် ပုၵ်ႉၸေႃႇလႆႈ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၶႃႈ။ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶဝ် တီႈႁိူၼ်းမႄႈထဝ်ႈၸၼ် ႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလီ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ၵျႃႇသပတေး ဝၼ်းၽတ်း ထီႉ 22 ၼႂ်းလိူၼ်ႁူၺ်ႈတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 3 မႂ်ႇ ၶိုၼ်ႈ 4 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ လိူၼ် 3 ပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ၽူႈမီးပၵ်းပိူင် ၽူႈမီးတၢင်းယိူင်းမၢႆ ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈ။ ပေႃးၸိူင်ႉၼင်ႇၼၼ် ၶႃႈႁဝ်းၵူၼ်းတၼင်းၼူၺ်ႇ တၼင်းလႃး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းၽွင်းယၢမ်းလိူၼ် 3 ၸွင်ႇလီ လီၵူဝ်းၵႆႇတႆႈၼႃႇ ယႃႇပေလႆႈၵၢတ်ႈလႆႈၵျႃႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း မွင်လိူၼ်ၵေႃႈမီးၼမ်ဢေႃႈ မွင်လိူၼ်ၵေႃႈမီးဢေႇ ပဵၼ်ၼင်ႇၼႆၶႃႈ။ မိူဝ်ႈၼင်ႇမိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ထႅင်ႈဝၼ်းၼိုင်ႈ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်ၼၼ်ႉ မိူဝ်ႈၼႆႉ တၢင်းတေဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႉၽၢႆႇတၢင်းၸွမ်း ဢဝ်ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမွႆးလွင်ႈၼႃးလိၼ် ဢမ်ႇလီတေၸႃႉဝဵၵ်ႈၸွၼ်ႉယႃႉထူမ်ၼႃးလိၼ် ၽီၵိၼ်မူ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ပႆႇပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉလူင်းမိုဝ်းႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ၶႅမ်ႉလီၼႃႇ။ တၢင်းႁိူင်းပိူင်းသႂ် ၽြႃးတီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႇႁႃႈ ၼင်ႇပၢတ်ႇၵူပ်ႉ ၼင်ႇပၢတ်ႇသႅၵ်ႇၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းၶႃႈ။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 24 ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉၵေႃႈယဝ်ႉ ပၢင်ဢဝ်လၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တႃႇသီႇသူပ်းပႃး ၶႅမ်ႉလီၼႃႇၶႃႈ မိူဝ်ႈၼႆႉဢေႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉ ယုၵ်ႉၸိုဝ်ႈဝႃႈ သိၵ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇ ပွင်ႇဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ ၵၢၼ်ၶၢႆႉတီႈယူႇတီႈၵိၼ် ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၶႃႈ။ ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ၵေႃႈမႃးဢေႃႈ မိူဝ်ႈၼႆႉ ၵဵဝ်ႇၸႃႇတႃႇဝုၼ်ႇပုၼ်ႈၽွၼ်း လွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ် လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇၵေႃႈ တႆႈလၢတ်ႈထႅင်ႈ 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသလေႃးၵတိ ႁႂ်ႈၵွင်ႈႁႂ်ႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈ ၸဝ်ႈမိူင်းၶႃႈ။ ဢူဝ်း မိူဝ်ႈၼႆႉ ဝၼ်းဢမ်ႇလီသၸုၵ်ႈၶႃႈ တေၸႃႉၵႃႉၶၢႆၶူဝ်းၵုၼ်ႇ ၸေႇယႃႉ လွင်ႈၸုၵ်ႈလွင်ႈလၢပ်ႈထႅင်ႈ ၶႅမ်ႉလီၼႃႇ ယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် ၶႅမ်ႉၼႃႇ သူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ။ ၽႂ်လႂ်တိုၵ်ႉတေၵႂႃႇၵပ်းသိုပ်ႇ ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈၵွၼ်းၸေႇတွၼ်ႈ ၽူႈၵွၼ်းဢိူင်ႇ ၸႃႉၸိူဝ်းၼႆႉၼေႃႈ ၶႅမ်ႉၼႃႇၶႃႈ သူးတွင်းတိူင်ႇမိူဝ်ႈၼႆႉ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈ။ သိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ်ၶႃႈ၊ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ ၽူႈလႂ်တေၸႃႉႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇ ၶႅမ်ႉလီၼႃႇ မိူဝ်းၼႃႈ ဢမျၢတ်ႈၼမ်ႉတွၼ်း တေၸွမ်းမႃးပဵၼ် ပၢၵ်ႇတူပ်ႉႁဵင်တူပ်ႉၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ ၸိူဝ်းၸႃႉလႆႈတႆႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ်ၵေႃႈ သူးတွင်းတိူင်းၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉဝဵင်းၶုၼ်ယူမ်းမေႃႇ ပုၵ်ႈၸေႃႇၵူဝ်းၵႆႇလၢႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႇၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းမိူင်းမႄႈႁွင်ႈသွၼ်ၶႃႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇလႆႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ် ႁူမ်ႈႁွမ်းပွင် ပီႇၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈဢေႃႈၼေႃႈ။ ယဝ်ႉၵေႃႈ တၢင်းဝၢၼ်ႈလၵ်းထႆး မွၵ်ႇၸမ်ပီႇ ထမ်ႈပႃႇ ႁူၺ်ႈၽႃၶႃႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉလႆႈ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပုၵ်ႈၸေႃႇလႄႈ ႁူမ်ႈႁွမ်းပွင် ပီႇၸေးဝတ်ႉထုငိုၼ်းလႆႈ ၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ ႁူမ်ႈႁွမ်းပွင် ပီႇၸေးဝတ်ႉထုငိုၼ်းလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ၵွပ်ႈပိူဝ်ႈဝႃႈ ပီႈၼွင်ႉတႆးႁဝ်းၶႃႈ ၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်းၽၢတ်ႇယေး ၽူဝ်ၽၢတ်ႇမေး မေးၽၢတ်ႇၽူဝ် လႆႈၽၢတ်ႇဝၢၼ်ႈယၢၼ်မိူင်းမႃး မွင်ၵေႃႉမႃးယူႇၼႂ်းၼႃႈၵၢၼ် ဢမ်ႇလႆႈၵႂႃႇၵၢၼ်ၵႂႃႇၵျွင်း ဢမ်ႇလႆႈပွင်ၵၢၼ်လီ ၵွင်းမူးၵုသူဝ်ႇ ၵုသူဝ်ႇၽွၼ်းလီ တေၵၢင်ၼႂ် တေလုၵ်ႉမႃးႁုင်ၶဝ်ႈႁဵတ်းၽၵ်း တႃႇတီႈတေလွင်းသွမ်း တႃႇတီႈတေၵႂႃႇၵၢၼ်ၵႂႃႇၵျွင်း ဢမ်ႇမီးၶၢဝ်းယၢမ်းဢေႃႈၶႃႈ။ တေၵႂႃႇပေႃႈလဵင်ႉၵေႃႈ ဢမ်ႇပၼ်ၵႂႃႇ၊ တေၵႂႃႇပိူၼ်ႈၵေႃႈ ဢမ်ႇႁႂ်ႈလိုဝ်ႈၵၢၼ်လိုဝ်ႈငၢၼ်း ၸႃႉၸိူဝ်းၼႆႉၶႃႈ။ မွင်ၵေႃႉၶဝ်ႈမိူင်းထႆးမႃးပဵၼ် 5 ပီ 10 ပီ ဢူဝ်ႈ တႃႇၼတၢင်းလီ ပေႃးဢမ်ႇလႆႈႁဵတ်းႁေ ပွၵ်ႈတုၵ်ႉၶ တုၵ်ႉၽၢၼ် တုၵ်ႉယၢပ်ႇတုၵ်ႉၽၢၼ် လုၵ်ႈလၢၼ်တိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ မိူၵ်ႈမိူၵ်ႈလိူင်ႇလိူင်ႇ မီးတၢင်းႁိူဝ်ႈႁိူင်း ၸႃႉၸိူဝ်းၼႆႉၶႃႈ။ ၼႂ်းၶၢဝ်းတၢင်း 1 ပီ 1 ပွၵ်ႈ လႆႈႁူမ်ႈႁွမ်းပွင်ၵၼ် ပဵၼ်သဵၼ်ႈတၢင်းပႆတႃႇၼ ၶႅမ်ႉလီၼႃႇ တႃႇပီႈၼွင်ႉတႆး တေလႆႈႁူမ်ႈႁွမ်းပွင်ၵၼ်ၶႃႈ။ ႁဝ်းမီးငိုၼ်းႁူဝ်ၶၼ် မီးငိုၼ်းႁူဝ်ၸွႆႉ မီးငိုၼ်းႁူဝ်ႁဵင် ႁူမ်ႈႁွမ်းပွင်ၵႃႈႁိုဝ်ၵေႃႈလႆႈ တီႈဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း ပဵၼ်ပုၼ်ႈၽွၼ်းလီၼႃႇ။ ဢဝ်ဝတ်ႉထုငိုၼ်း သႂ်ႇထူင်ထွင်းပိၵ်ႉ ႁႂ်ႈလီလီသေလႄႈ တႅမ်ႈၸိုဝ်ႈၸဝ်ႈတႃႇၼ လူႇၵၢပ်ႈဢၢပ်ႈ တႃႇၸၢတ်ႈၼႆႉၸၢတ်ႈၼႃႈ လူႇၵၢပ်ႈဢၢပ်ႈပၼ် ၽႂ်လႂ်သေၼႆၵေႃႈ သူးတွင်းတိူင်ႇ တေႃႇၼႃႈၶဵင်ႇၽြႃး ႁႂ်ႈတေႇဝတႃႇ သြႃႇသမႃး ၽီႁေႃၽီႁိူၼ်း တေႇဝတႃႇ ၶူးဝႃးၸဝ်ႈႁဝ်းၶႃႈ လႆႈႁူမ်ႈႁွမ်းပွင် ၼႂ်းပၢင်ပွႆးပိၼ်ႇလၢႆႇ ၶူးဝႃးၸဝ်ႈႁဝ်းၶႃႈ ႁႂ်ႈမဵတ်ႉတႃႇမင်ႇၵလႃႇ ၽူႈမီးၼႃႇမၸိုဝ်ႈသဵင် တီႈလႆႈႁူမ်ႈႁွမ်းပွင် ယူႇၵႂႃႇၵိၼ်ၵႂႃႇ ႁႂ်ႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း တေၶိုၼ်ႈယႂ်ႇတူဝ်းတွၼ်း ယူႇလီမၢၵ်ႈမီးၵႂႃႇၼႃႈ။ သူးတွင်းတိူင်ႇ တေႃႇၼႃႈၶဵင်ႇၽြႃးယဝ်ႉ ဢဝ်မႃးႁူမ်ႈႁွမ်းပွင် တီႈႁဝ်းပုၵ်ႈၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ်ၵၼ်ၶႃႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၼႆႉ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵႅတ်ႇၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မိူင်းငၢႆးၼႃးဝႆႉ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မိူဝ်ႈလဵဝ်ႁဝ်းၶႃႈ မႃးၸူႉတုမ်ပွင်လေႃး မီးတီႈလဵဝ်ၵူၺ်းၶႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃႇၵၢၼ် မိူင်းၽၢင်ဢေႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းဢိူင်ႇတႃႈတွၼ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ မိူဝ်ႈလဵဝ် လုၵ်ႈလၢၼ်လုၵ်ႈလၢင်းပိူၼ်ႈလႆႈႁႅၼ်းပၢၼ်ႇၽိူၼ်ႁပ်ႉၶၢမ်ႇ တုင်းသုင်းသွင် 10 သၢၼ်ၵႂႃႇ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ ႁိူၼ်းၶူးၽၼ်း တီႈႁူၺ်ႈမၢၵ်ႇၽိူင်း သွႆး 2 ပွၵ်ႉ 2 ၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸမ် ပီႈၼွင်ႉတႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈၵေႃႈလႆႈ။ မိူၼ်ၼင်ႇပီႈၼွင်ႉမိူင်းပၢဝ်ႉၵေႃႈ ပုၵ်ႈၸေႃႇလႄႈ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈၼေႃႈ။ မႂ်ႇသုင်ၶႃႈပေႃႈ။ ငိုၼ်းႁွမ်းလူႇသင်ႇၵၢၼ်းၵထိင်ႇ ၵူႈပီၼႆႉ လိူၼ်ထီႉ 1 ၼႆႉ ႁွမ်းလႆႈယဝ်ႉၶႃႈၼေႃႈ။ ႁွမ်းလႆႈၶႃႈ တေလၢတ်ႈမိူဝ်ႈၼႆႉၶႃႈၼေႃႈ။ ဢေႃႈၶႃႈ ၶႃႈထူဝ်းႁႃပေႃႈဝၼ်းၼၼ်ႉၵေႃႈ ပေႃးဢမ်ႇတၼ်း ၵေႃႈလႄႈဝႃႈ တွင်ႈထူဝ်းလႆႈထႅင်ႈမိူဝ်ႈၼႆႉလူးၼႆ။ ဢူဝ်ႈ ၵူၼ်းမီးၵုသူဝ်ႇ ဝႃႇသၼႃႇမၼ်းတိုၼ်းထိုၵ်ႈၶႃႈ တေလႆႈၵဵဝ်ႇလွင်ႈၵၢၼ်ၵုသူဝ်ႇၼေႃႈ။ ဢေႃႈၶႃႈ ဢေႃႈၶႃႈ ၶႃႈတေႁႂ်ႈၼွင်ႉၶႃႈ ၵႂႃႇႁွမ်းဝႆႉပၼ်ၶႃႈ ယူႇတီႈတၢင်းၶဵင်းမႆႇ ပူႇၶမ်းၼႆႉ ဢေႃႈ တႄႇဝႃႈၼွင်ႉၶႃႈယူႇတၢင်းထႅဝ်ပရတူႇၶဵင်းမႆႇၶႃႈၼႆႉ။ တေၵႂႃႇဝတ်ႉၽြႃးသိင်ႇၼႆႉ ၵေႃႈဝဵင်းၵုမ်ၵၢမ်။ ၵႂႃႇဝတ်ႉၽြႃးသိင်ႇၼႆႉ ဢေႃႈ။ လႆႈ လႆႈလုၵ်ႈ ဢၼုမေႃးတၼႃႇ သႃႇထုလုၵ်ႈ။ ဢေႃႈၶႃႈ ၶႃႈတေတႅမ်ႈၼႃႇမႃးၸိုဝ်ႈၶႃႈႁေ တင်းလုၵ်ႈၶႃႈႁေ လႂ် တင်းၼွင်ႉၶႃႈ ႁွမ်ၸွမ်းၵေႃႈ တႄႉ ပေႃးႁွမ်ၵေႃႈ ၶႃႈတေႁႂ်ႈသႂ်ႇပိူဝ်းထူဝ်းၶႃႈႁေ။ လီ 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 လုၵ်ႈ ဢၼုမေႃးတၼႃႇ။ ဢေႃႈၶႃႈ ၵေႃႉၶဝ်ႁွမ်ၵေႃႈ မီးသၢမ်ၵေႃႉ ပီႈၼႃႉလၢၼ် တင်းၶႃႈႁေ။ ဢေႃႈၶႃႈ လုၵ်ႈ ဢေႃႈၶႃႈ လုၵ်ႈ။ ၸဝ်ႈမႃးၶႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈ။ ဢေႃႈ ႁႄႇလူဝ်ႇၶႃႈ ပေႃႈ။ ဝႃႈႁိုဝ်လုၵ်ႈ။ ဢေႃႈ မိူဝ်ႈၼႆႉ တွင်ႈၵႆႈတဵၼ်းလႆႈၶႃႈၼေႃႈ။ ၶႅမ်ႉၼႃႇလုၵ်ႈ ၶႅမ်ႉၼႃႇလုၵ်ႈ။ လမ်းၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇ။ ဢေႃႈ ဢေႃႈ။ ပုၵ်ႉၸွတ်ႇ ၵၢင်ၶမ်ႈ 7 မူင်း 7 မူင်း 9 မိၼိတ်ႉလုၵ်ႈ။ ဢေႃႈ ဢေႃႈၶႃႈ။ ပုၵ်ႉၸွတ်ႇတီႈလႂ်မႃးလႃႇလုၵ်ႈ။ မႄႈတႅင်ဢေႃႈ။ မႄႈတႅင် တီႈသႅင်ႇၵႅတ်ႉၶုၼ်ၼႃႇ။ ဢေႃႈ မႅၼ်ႈၼႃႇၶႃႈ တီႈသႅင်ႇၵႅတ်ႉၶုၼ်ၶႃႈ။ တီႈထွပ်ႉပႃႇပိူဝ်ႇၼၼ်ႉၼႃႇလုၵ်ႈၼႃႇ။ ဢေႃႈ ၶႃႈ။ သၼ်ႇထၢတ်ႈ ၸႂ်ပရၢတ်ႉထၼႃႇ သူးတွင်းထိုင်ဢဝ်ၼႃႇလုၵ်ႈ။ ဢေႃႈၶႃႈ။ ၸိုဝ်ႈတႆးမၼ်းၼႆႉ လႆႈယူႇၶႃႈၼေႃႈ ပေႃႈ။ ဢူဝ်ႈ ၶႅမ်ႉၼႃႇ ၶႅမ်ႉၼႃႇလုၵ်ႈၼႃႇ။ ဢေႃႈၶႃႈ ၸူမ်းဢေႃႈၶႃႈ ပေႃႈလုၵ်ႈဝၢင်း။ ၶႃႈ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ။ မႂ်ႇသုင်ၶႃႈ ပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ၸဵမ်ၼႆႉ ႁဝ်းတၢမ်လႆႈမိူဝ်ႈလႂ်ၶႃႈ မိူဝ်ႈၼႆႉ။ လုၵ်ႈၵိူတ်ႇဝၼ်းၼႆႉႁႃႉ။ ဝၼ်းၸၼ်ဢေႃႈ ဝၼ်းၸၼ်တင်းၶူးဢေႃႈ။ ဢူဝ်ႈ ဝၼ်းတၼင်းလႃႇ ဝၼ်းၸၼ် ပွၵ်ႈတွၵ်ႇႁူး ဝၼ်းပုတ်ႉ တီႈ 21 ၼႆႉ ၶႅမ်ႉၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ။ မိူဝ်ႈၼႆႉ မႃးလႃႇ။ ဢေႃႈ ၸႂ်ႈယဝ်ႉလုၵ်ႈ။ ပုၵ်ႉၸွတ်ႇလႂ်မႃးလႃႇလုၵ်ႈ။ လမ်းပုၼ်းဢေႃႈ။ ၼႂ်းဝဵင်းၸဝ်ႈမႄႈၼေႃႈ။ ဢေႃႈၶႃႈ ဢေႃႈၶႃႈ။ လီမၢၵ်ႈမီးလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ ၶႃႈ ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈလုၵ်ႈ။ ဢေႃႈ ဝႃႈမိူဝ်ႈၽုၵ်ႈၼႆႉ ၶႂ်ႈလဵင်ႉၸဝ်ႈတီႈၼႆ ၸွင်ႇလဵင်ႉလႆႈမူႇၶႃႈ။ ၶႅမ်ႉၼႃႇ ၶႅမ်ႉၼႃႇ လဵင်ႉလႆႈလီၶႃႈ။ ယူႇတၢင်းလႂ်လႃႇ။ ယူႇတၢင်းပုင်ႇယဵင်းဢေႃႈ။ ဢေႃႈ ပုင်ႇယဵင်းၼႆႉ ပိူၼ်ႈပုၵ်ႉၸွတ်ႇတဵၼ်းတီႈလႂ်ၼႆႉ မိူဝ်ႈလဵဝ်ၼႆႉ။ ပႆပုၵ်ႉၸွတ်ႇဝတ်ႉၽႃႉသိင်ဢေႃႈ။ ႁူႉတီႈၼေႃႈ။ ဢေႃႈၶႃႈ။ လဵင်ႉလႆႈလဵင်ႉၵၢင်ၼႂ် တဵမ်ၸဝ်ႉ တေဢဝ်ဢႃႇယုၶိုၼ်ႈၼေႃႈ။ ဢွၼ်တၢင်း 9 မူင်းၼႃႇ ပေႃးတဵၼ်းႁွမ်ၸဝ်ႈၶုၼ်သိၵျႃးသဵင်ႈယဝ်ႉၵေႃႈ ၸုၼ်ႉလႆႈၼေႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ မႂ်ႇသုင်ၶႃႈ။ ဢမ်ႇၸၢင်ႈမႃးႁူႉႁၼ်ၸွမ်းမႂ်းၼႃႇ၊ ယၢမ်းၽွင်းၼၢင်းလႆႈၽၢတ်ႇမႃးယၢၼ် ဢမ်ႇႁၼ်လႆႈပီမိူင်းႁိုင်မႃးယဝ်ႉၵူႈ ႁူဝ်ၸႂ်တၢင်းႁၵ်ႉၼၢင်းဢမ်ႇလိုမ်းၸႂ် ပေႃးၵွၵ်းသင် ႁဝ်းၽၢတ်ႇယၢၼ်ၵၼ် ၵွပ်ႈမိူင်းတႆး တူၵ်းယူႇဝႆႉတႂ်ႈမိုဝ်းပိူၼ်ႈ ၼင်ႇႁိုဝ်မိူင်းတႆးတေသဝ်းၶေႃ လႆႈၽၢတ်ႇယၢၼ်မႃးယဝ်ႉ ၸၢႆးဢိူၺ်း။ ပူႇမွၼ်ႇႁဝ်းႁဵတ်းပၼ်မီးမႃးယဝ်ႉ မိူင်းတႆးၼႆႉဝႆႉတႃႇႁဝ်းသူ ယူႇတီႈလွႆမုင်ႈမိူင်း တူၺ်းႁၼ်ငဝ်း ဢေႃႈမႄႈမိူင်းတႆးႁဝ်းႁဝ်းယဝ်ႉ။ ဢေႃႈၶႃႈ။ ၸူမ်းတႄႉတႄႉၶႃႈ။ ယွၼ်းပၼ်တႃႇ သႃႇထု ဢၼုမေႃးတၼႃႇ ၸွမ်းတႃႇၼ တၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇၶႃႈ။ တၼင်းၼူၺ်ႇၼႆႉ တေၵႂႃႇႁူမ်ႈႁွမ်းပွင်ယဝ်ႉ ပေႃႈၸေးလေး။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် ဝၼ်းလိူၼ်ပီလႂ်သေတႃႉၼႆၵေႃႈ ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် ဢွၼ်ႁူဝ် ထူဝ်းတၢင်းလူင်း ဢလၢင်းၽိတ်ႈပၢင်း ပုၵ်ႈၸေႃႇတဵၼ်း ဢၢင်ႇၽိူၵ်ႇ ဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႆႇ တႆႈမဝ်ႇၵႃႈၵဵဝ်ႇ ၸႃႇလႆႈသၢင်ႈတႃႇၼ ၸွမ်းၵၼ် ပွႆးၵိၼ်ယႂ်ႇတၢၼ်းလူင် ၼိုင်ႈပီၼိုင်ႈပွၵ်ႈ သႃႇထု ဢၼုမေႃးတၼႃႇၶႃႈဢေႃႈၼေႃႈ။ မိူၼ်ၼင်ႇ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇၶႃႈ မႃးပုၵ်ႈၸေႃႇ ႁူမ်ႈႁွမ်းပွင်လႆႈ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႇၸႅင်ႇၸေႇ။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၶီႈထူဝ်ႇ ၽူးႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇလႄႈ ႁူမ်ႈႁွမ်းပွင်လႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ဢေႃႈ ပုၵ်ႈၸေႃႇလႄႈ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းပေႇ ဢဵင်းၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈလႆႈတီႈၼၼ်ႈ။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်းၼေႃႈ။ ၵႂၢမ်းၺႃးၵေႃႈ တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးလႆႈ ပီႈၼွင်ႉဝဵင်းႁႅင်ဢေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပေႃးၼႂ်းဝဵင်း ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းမိူင်းထႆးပွတ်းၵၢင်ၼေႃႈ ယူႇယၢၼ်ၵႆၶႃႈ ၼႅတ်ႈႁူမ်ႈႁွမ်းပွင်ဝႆႉဢွၼ်တၢင်းၼေႃႈ။ ပေႃးထိုင်ၽွင်းယၢမ်းဝၼ်းလိူၼ်သီႇမူၼ်းမႃး ပေႃႈၸေးလေးတမ်ႉပႆႇလႆႈႁူမ်ႈႁွမ်းပွင် ႁဝ်းၶႃႈပေႃးယူႇၼႂ်းပၢင်ပွႆးဢဝ်ဝႃႈ ပေႃးၶိုင်ပွင်တႃႇတေလူႇၵၢပ်ႈဢၢပ်ႇယဝ်ႉ ၵူမ်ႇတၼ်းၶိုတ်းၼေႃႈ လႆႈလီလႆႈၵိုတ်းၼင်ႇႁိုဝ်ၵေႃႈ ၽွင်းယၢမ်းလိူၼ်ပၢႆဢိတ်းဢိတ်းၼႆႉၵေႃႈ တၼ်းၶိုတ်းယူႇၶႃႈယဝ်ႉၼေႃႈ။ လႆႈလိုဝ်ႈဝူင်ႈလႂ်ၵေႃႈ ၼႅတ်ႈႁူမ်ႈႁွမ်းပွင်ဝႆႉၶႃႈၼေႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင် ပုၵ်ႈၸေႃႇလႄႈႁူမ်ႈႁွမ်းပွင်လႆႈ တီႈတႃႈၼမ်ႉၼူၼ်း ၽၢႆႇလဵဝ်ၵၼ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ ပေႃႈလဵင်ႉဢူဝ်ႇ မႄႈလဵင်ႉၼူၼ်း ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ မိူဝ်ႈၼႆႉပဵၼ်ဝၼ်းၵျႃႇသပတေး ဝၼ်းၽတ်းၶႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်းၵျႃႇသပတေး ဝၼ်းၽတ်းၶႃႈ။ လွင်ႈသီလူတ်ႉလႃးၵႃးၶီႇ သီထူင်ပႅၵ်ႉတိူဝ်ႇပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ပဵၼ်ၵူၼ်းၵျႃႇသပတေး ဝၼ်းၽတ်း ၺႃးဝၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်သုင်းသွင်ၸႂ်ႉ သီလမ်သီၵမ်ႇထဝ်ႈ သီသွမ်ႇထဝ်ႈ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈတႄႉ လႄႇၵၼ်သုင်းသွင်ၸႂ်ႉ သီသွမ်ႇၼုမ်ႇဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေၼမ်ၵိုၼ်းလိူင်ႈၵႂႃႇဝၼ်းတႃႇမိူဝ်းၼႃႈၼၼ်ႉတႄႉ ပိူၼ်ႈလႄႇၵၼ်သုင်းသွင်ၸႂ်ႉ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ။ လႄႇၵၼ်သုင်းသွင်ၸႂ်ႉ သီၶၢဝ် သီၶဵဝ် သီမုၼ်ႇထွမ်ႇမုၼ်ႇၼုမ်ႇ ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပီႈၼွင်ႉပုင်းတုၼ် မိူင်းတွမ် ဢၼ်ၼႆႉၶႃႈ မိူင်းပူ မိူင်းပဵင်း မိူင်းၵူဝ်း မိူင်းလဵၼ်း ပုၵ်ႈၸေႃႇလႄႈ ႁူမ်ႈႁွမ်းပွင်လႆႈ ၸူမ်းၸွမ်း ဢၼုမေႃးတၼႃႇ သႃႇထုၶႃႈ။ မႄႈလဵင်ႉတၢင်းတႃႈၶီႈလဵၵ်း ပေႃႈလဵင်ႉတၢင်းမႄႈသၢႆ ႁဝ်းၶႃႈတႄႉ ဢမ်ႇဝႃႈဝၼ်းလိူၼ်ပီတေပဵၼ်ၼင်ႇႁိုဝ်ၶႃႈ မီးၼမ်ၵေႃႈ ႁူမ်ႈႁွမ်းပွင်ၼမ် မီးဢေႇ ႁူမ်ႈႁွမ်းပွင်ဢေႇၶႃႈ။ ႁဝ်းၶႃႈတေတင်ႈပုၵ်းတင်ႈလွင်ႈလႂ် ၸဵမ်မိူဝ်ႈႁဝ်းၶႃႈမီးဢေႇဢေႇ တေႁူမ်ႈႁွမ်းပွင်မႃး တေႃႇပေႃးမိူဝ်ႈလဵဝ်ၵေႃႈ ႁူမ်ႈႁွမ်းပွင်ၼမ်ၶိုၼ်ႈ။ ဢၼ်ၼႆႉ ပိူၼ်ႈႁူမ်ႈႁွမ်းပွင်ၵူႈပီၶႃႈ။ သႃႇထု ဢၼုမေႃးတၼႃႇၼေႃႈ လႆႈၵႂႃႇႁူမ်ႈႁွမ်းပွင် ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး 10 ပီ ပီၼႆႉ ပေႃႈၸေးလေး လႆႈၵႂႃႇပုၵ်ႈၸေႃႇႁူမ်ႈႁွမ်းပွင် တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းႁူၺ်ႈၶႆႈ သၼ်ၵွင် ႁူမ်ႈႁွမ်းပွင် ပုၵ်ႈၸေႃႇလႆႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းပၵ်းၵေႃႇလမ် ပၵ်းၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်း သၢင်ႈတႃႇၼပႃႇရမီႇၸွမ်းၵၼ်လႆႈ ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႉ ၶၢႆပဵတ်ႉ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းၽွင်းတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈပုၵ်ႉၸေႃႇ ၵူႈမိူဝ်ႈၵူႈပွၵ်ႈ။ မိူဝ်ႈလဵဝ် ၶၢႆႉၵႂႃႇယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ယဝ်ႉၵေႃႈ ၵူၼ်းၵျႃႇသပတေး ဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်း မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႉၸေႃႇၵူဝ်းၵႆႇ ၶွင်တႄႉတႄႉလႆႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမႄႈၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ၼမ်ၼမ်ဢေႇဢေႇ ဢဝ်ၵႂၢမ်းၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူၶၢမ်ႇ တႃႇဝုၼ်ႇပုၼ်ႈၽွၼ်း ၼင်ႇႁိုဝ်တေပဵၼ်ပုၼ်ႈၽွၼ်းလီ တေႃႇပီႈၼွင်ႉတႆး ၸိူဝ်းၸႃႉယူႇယၢၼ်ၵႆ တၢင်းၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းၵေႃႈယဝ်ႉ ၼင်ႇႁိုဝ်တေမီးပုၼ်ႈၽွၼ်း လႆႈသၢင်ႈတႃႇၼ တႃႇဝုၼ်ႇပုၼ်ႈၽွၼ်း တေၶဝ်ႈၵႂႃႇၵျၢင်ႉလီၵမ်လီ ၼႂ်းသီႇလ တႃႇဝုၼ်ႇပုၼ်ႈၽွၼ်း တေၶဝ်ႈၵႂႃႇၼႂ်းၽႃႇဝၼႃႇ တႃႇႁႂ်ႈပီႈၼွင်ႉတႆး လႆႈၶဝ်ႈၵႂႃႇယူႇၼႂ်းပတိဝေႇတသႃႇသၼႃႇ မီးတၢင်းတဵတ်ႈယဵၼ် ႁႂ်ႈလွတ်ႈပူၼ်ႉၽေးၶဵၼ်ဢၼ်ႇတရၢႆႇ တၢင်းတႄႇတၢင်းလွင်ႈလႂ်ၵေႃႈ ယူႇယၢၼ်ၵႆၽေးၶဵၼ်ဢၼ်ႇတရၢႆႇ ၼင်ႇႁိုဝ်ပီႈၼွင်ႉတႆး တေလႆႈယုၵ်ႉယွင်ႈလႅၵ်ႈလၢႆႈ လီသေဢွၼ်တွၼ်းသေၵဝ်ႇၶႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 23 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 3 မႂ်ႇၶိုၼ်ႈ 5 ၶမ်ႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်းထႅင်ႈဝၼ်းၼိုင်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ဢမ်ႇႁဵတ်းဝႆႉထႃႈ ယႃႇပေထၢင်ႇဝႃႈ တေဢဝ်ၼႆႉၵႂႃႇၼႃႈ တေယူႇလီမၢၵ်ႈမီးၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မႄႈထဝ်ႈတီႈယူႇတၢင်းသမိူင်း ႁဝ်းၶႃႈတေႁႂ်ႈလုၵ်ႈဢွၼ်ႇၵႂႃႇႁူမ်ႈႁွမ်းပွင် ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆႉ ပေႃႈၸေးလေး လုၵ်ႈလၢၼ်ႁဝ်းၶႃႈၼႆႉ ႁဵတ်းမႃးၸွမ်းပေႃႈၸေးလေးမႃး ၵူႈပီပီယဝ်ႉဝႃႈ လႆႈ 10 ပီ ပီၼႆႉ ၵွပ်ႈပိူဝ်ႈပိူၼ်ႈလႆႈတႄႇဝႆႉ တႄႇဢဝ်မိူဝ်ႈဝၼ်းၼၼ်ႉမႃး ႁဵတ်းႁႂ်ႈဝၼ်းမိူဝ်ႈၼႆႉ ႁိူၼ်းယေးပိူၼ်ႈၵေႃႈမီး ဢုၵ်ႉၸႃႇပိၵ်ႉၸေးပိူၼ်ႈၵေႃႈမီး ပိူၼ်ႈၵေႃႈၵႆႇတႆႇ ငဝ်းလိူၼ် ၵၢင်လိူၼ် ပၢႆလိူၼ် ဢမ်ႇၵၢတ်ႇဢမ်ႇၵျႃႇ တႃႇတီႈတေလႆႈသၢင်ႈတႃႇၼ ၽွၼ်းလီၽွၼ်းၵျႃႉ ၸႃႇၵတေႃႇၵူၼ်းဢမျႃးတင်းၼမ် ၵေႃႈလႆႈႁူမ်ႈႁွမ်းပွင်ၵၼ်ၼၼ်ႉၶႃႈယဝ်ႉ။ ႁဵတ်းႁႂ်ႈၵၢမ်ႇၸႃႇတႃႇဝႃႇသၼႃႇၵေႃႈ ႁူပ်ႉထူပ်းၼႃႈၵၢၼ်တီႈၼမ် ငိုၼ်းၶမ်းတီႈၼမ် တၢင်းၵျၢင်ႉၵမ်ၸိုဝ်ႈၸႂ်ႈ ယူႇဝၢၼ်ႈတႂ်ႈဝၢၼ်ႈၼိူဝ် ဢလူဝ်းလူဝ်း ပိူၼ်ႈၵေႃႈမၢၵ်ႈမီး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၸူမ်းၸွမ်း ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ႁူမ်ႈႁွမ်းပွင် ပုၵ်ႉၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉၽိင် ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ၶိုင်ပွင်ပၼ်ယဝ်ႉ။ ပီႈၼွင်ႉမိူင်းတႆး ႁူမ်ႈႁွမ်းပွင်လႆႈ ပုၵ်ႉၸေႃႇလႆႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပုၵ်ႉၸေႃႇလႆႈ ႁူမ်ႈႁွမ်းပွင်လႆႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ။ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢေႃႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီ တေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉဢေႃႈ။ ယဝ်ႉၵေႃႈ ၽီၵိၼ်မႃ ဢမ်ႇလီ တေႇၸ သိုဝ်ႉမႃး မႃးလဵင်ႉ ၼႂ်းဝၼ်းမိူဝ်ႈၽုၵ်ႈၸႃႉ ၸိူဝ်းၼႆႉ လီငိူင်ႉဝႄႈ။ ဢူဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းလႅၵ်ႈၶႅမ်ႉၼႃႇ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႈ 25 ၸိုဝ်ႈဝႃႈ ၽိတ်ႉၸၶၢတ်ႈ ယၢမ်းယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ ၽႂ်လႂ်မီးလွင်ႈၶေႉၶဵင်ႇၼႆ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈၽုၵ်ႈၶႅမ်ႉၼႃႇဢေႃႈ တေလႆႈပေႉယၢၼ်သူႇဢေႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပႃႈ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇ ဢဝ်ၶူဝ်းၵုၼ်ႇတူင်ႉၼိုင် ၶၢႆႉၶပ်ႉၶူဝ်းၵုၼ်ႇ ၶႅမ်ႉၼႃႇမိူဝ်ႈၽုၵ်ႈၼႆႉ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃးယူႇဢေႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉၼႃႇၶႃႈ။ ပဵၼ်ဝၼ်းမႁႃႇသလေႃးၵ ပႃႇၶဝ်ႈသႆး ၶဝ်ႈငၢႆႈဢွၵ်ႇယၢပ်ႇ ၶဝ်ႈၼမ်ဢွၵ်ႇဢေႇၶႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉ ဢၵျူဝ်းလႆႈတဵမ် တေႃႇပေႃးလူၼ်ႉ တေႃႇပေႃးလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇလိူဝ်ၵဵပ်းၶႃႈ။ ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ ၵုင်ႇမုၼ်တေယႂ်ႇၵႂႃႇၼႃႈ ဢႃႇၼႃႇၵၢၼ်ဢုပ်ႉပိူင်ႇ တူဝ်ၸဝ်ႈၵဝ်ႇဢုပ်ႉပိူင်ႇ ၼႃႈႁိူၼ်းၼႃႈဝၢၼ်ႈ ၼႃႈၵၢၼ်ၸႃႉ ၸိူဝ်းၼႆႉ ၵုင်ႇၵူၼ်းမုၼ်ငဝ်း ၼင်ႇႁိုဝ် တပႄးတပၢၼ်း ၶုပ်ႉၵၢၼ်းဝၢၼ်းဝႆႉ ၼပ်ႉယမ်တေႃႇႁဝ်း သုတ်းတွင်ႉတိူင်ႇၶႃႈ။ မိူဝ်ႈၽုၵ်ႈ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူၶႅပ်းတိၼ်ၵေႃႈ လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဢူဝ်း ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး တၢင်းႁဵတ်းတၢင်းသၢင်ႈ ပွင်သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ႁဵတ်းသင်ၵေႃႈႁႂ်ႈတေႃႇ ၵေႃႇသင်ၵေႃႈႁႂ်ႈမၢၼ်ႇ ၼႃႈၵၢၼ်လႄႈလုၵ်ႈလၢၼ် ဢၼ်ဝႃႈၼၼ်ႉၵေႃႈ ၶိုၼ်ႈယႂ်ႇတူဝ်းတွၼ်း လုၵ်ႈလၢၼ်ၵေႃႈ ၶႅၼ်းတေႃႈႁႂ်ႈဝႃႈငၢႆႈထွမ်ႇၵႂၢမ်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် လုၵ်ႈလၢၼ်ၵေႃႈ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ႁၵ်ႉပႅင်းၵၼ် မဵတ်ႉတႃႇယူႇလူၺ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢမ်ႇၸၢင်ႈမႃး ဢၼ်ၸွမ်းမႂ်းၼႃႈ၊ ယၢမ်းၽွင်းၸၢႆးလႆႈၽၢတ်ႇမႃးယၢၼ်၊ ဢမ်ႇႁၼ်လၢႆးပီမိူင်းႁိုင်ၼႃႇယဝ်ႉ။ ဢူဝ်း ၸႂ်တၢင်းႁၵ်ႉၸၢႆးဢမ်ႇလိုမ်းမႂ်း၊ ဢေႃႈ ၵွပ်ႈသင် ႁဝ်းၽၢတ်ႇယၢၼ်ၵၼ်။